ၵေႃႈယူႇ ဢၼ်ၼၼ်ႉသမ်ႉ ဢတိၺၢၼ်ႇပိင်ႇၺႃႇၵေႃႈမီး ၵျၢင်ႉၵမ်ၸွမ်းတြႃးၵေႃႈမီး ၶုတ်းၵေႃႈၶုတ်း ယူႇၵေႃႈယူႇ တႃႇတူဝ်သမ်ႉမေႃၶုတ်း သမ်ႉမေႃယူႇႁူး ဢၼ်ၼၼ်ႉသမ်ႉ ပဵၼ်ၼူထႅင်ႈတူဝ်ၼိုင်ႈ။ ၸွမ်းၼင်ႇဢတိၺၢၼ်ႇပိင်ႇၺႃႇပိူၼ်ႈသွၼ်ၼၼ်ႉ မၼ်းမီးတၢင်းႁူႉတၢင်းလၵ်းသင် ပိူၼ်ႈသင်ႇပိူၼ်ႈသွၼ် ထွမ်ႇၵႂၢမ်းပိူၼ်ႈၼႃႇ ၵျၢင်ႉၵမ်ၸွမ်း မေႃၶုတ်းႁူး သမ်ႉမေႃယူႇႁူး တႃႇတူဝ်သမ်ႉ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇၼႆႉ တၢင်းႁူႉၵေႃႈဢမ်ႇမီး ပိင်ႇၺႃႇၵေႃႈဢမ်ႇမီး ငိုၼ်းၶမ်းၵေႃႈဢမ်ႇမီး မေႃလူႇမေႃတၢၼ်း မေႃယူႇႁူး ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ပဵၼ်ၼူသီႇတူဝ်ၼႆႉ ၸဝ်ႈဢႃႇၼၼ်ႇတႃႇ ၵေႃႈလႆႈၵႂႃႇထႅင်ႈ ၽြႃးပဵၼ်ၸဝ်ႈသမ်ႉၵႂႃႇယႃႉသႂ်ႇတဝ်ႇ ယႃႉသႂ်ႇတဝ်ႇတူဝ်ၼိုင်ႈ ယႃႉသႂ်ႇတဝ်ႇတူဝ်ၼိုင်ႈၼႆႉ တဝ်ႇၼႆႉၵေႃႈ ႁႃၵိၼ်မိူဝ်ႈယၢမ်းၸဝ်ႉ မႃလိၼ်မႃထိူၼ်ႇၵေႃႈ ႁႃၵိၼ်ယၢမ်းၸဝ်ႉ မႃးယႃႉသႂ်ႇတဝ်ႇ ၵေႃႈလႆႈတဝ်ႇၼႆႉ လၵ်းလႅမ်လိင်ႇမႃႇ မၼ်းပႃးၵႂၢမ်းမၢၼ်ႈၼႃႇ တႆးႁဝ်းၵိၼ်ၼမ်ႉလၢႆမၢၼ်ႈ မိူဝ်ႈလၵ်းလႅမ်ၼၼ်ႉၼႃႇ လၵ်းလႅမ်လိင်ႇမႃႇ မၼ်းႁူတ်းႁူဝ် ၽိူဝ်ႇမႃမႃးၸမ် ႁူတ်းႁူဝ် ႁူတ်းၶႃ ႁူတ်းတိၼ် မၼ်းႁူတ်းၼႆႉ ၵူမ်ႈၼွၼ်း ၼွၼ်းတႄႇယူႇၼႂ်းဢွင်တဝ်ႇ မႃမႃးၵၼ်ႉၵၢပ်ႈၵၼ်ႉၵိၼ်ၵေႃႈဢမ်ႇလႆႈ မႃၵေႃႈပၢႆႈၵႂႃႇၼႆႉ ၽြႃးပဵၼ်ၸဝ်ႈၸင်ႇၸီႉသႂ်ႇ ဢႃႇၼၼ်ႇတႃႇ ၸွင်ႇမႂ်းႁၼ်တဝ်ႇတူဝ်ၼၼ်ႉၼႃႇ တဝ်ႇတူဝ်ၼႆႉ မၼ်းလၵ်းလႅမ်လိင်ႇမႃႇ မၼ်းႁူတ်းႁူဝ် ႁူတ်းၶႃ ႁူတ်းတိၼ် ႁူတ်းမိုဝ်းၼႆႉ မၼ်းယူႇဢဝ်ၵတ်းဢဝ်ယဵၼ်ၼႆႉ ၸင်ႇမၼ်းၸင်ႇလွတ်ႈတၢင်းတၢႆ။ ၵူၼ်းႁဝ်းၵေႃႈ တေႃႈၼင်ႇၼၼ် ပေႃးဢမ်ႇထိင်းဢိင်ႇတရေႇ တႃ ႁူ ၶူႈလင် သူပ်း တူဝ် ႁူဝ်ၸႂ်ႁဝ်း ပႅၼ်ႈဢွၵ်ႇၵႂႃႇတိၵ်းတိၵ်း ၽီသူင်ၽီမၢၼ်းၵေႃႈ တေၸၼ်ဢဝ်သူၵႂႃႇ မၼ်းပႂ်ႉငွႆးၶူပ်းသူ မိူၼ်ၸိူင်ႉမႃပႂ်ႉငွႆးၶူပ်းတဝ်ႇၼႆႉ။ ၽီသူင်ၽီမၢၼ်း ႁႂ်ႈမေႃထိင်းတႃ ထိင်းႁူ ထိင်းတရေႇ သူပ်း တူဝ် ႁူဝ်ၸႂ် ၽႂ်မၼ်း မိူၼ်ၸိူင်ႉတဝ်ႇတူဝ်ၼႆႉ ထိင်းဢိင်ႇတရေႇၼႆႉၼႃႇ။ ၼႆႉပဵၼ်တြႃးသွၼ်ၸႂ်တူၺ်းၼိုင်ႈ။ ၵေႃႈလႆႈၵႂႃႇထႅင်ႈ သမ်ႉၵႂႃႇယႃႉသႂ်ႇၵူၼ်းတႃမွတ်ႇ ၵူၼ်းတႃမွတ်ႇမီးသီႇၵေႃႉ တႃႇၵေႃႉတႃမွတ်ႇၶွၼ်ၼိုင်ႈ တႃႇၵေႃႉတႃမွတ်ႇသၢင်ၶွၼ် တႃႇၵေႃႉသမ်ႉမီးတႃၶွၼ်လဵဝ် တႃႇၵေႃႉသမ်ႉမီးတႃႁေၶွၼ် ၼႆႉပဵၼ်ၵူၼ်းသီႇၵေႃႉၼႆယဝ်ႉၼႆႉ။ ၵူၼ်းမၢင်ၵေႃႉ မႃးႁႃ ဢုၵ်ႉၸႃႇယတၼႃႇ ငိုၼ်းၶမ်းၵႅဝ်ႈသႅင် ၽၢႆႇလေႃးၵီႇၵူၺ်း ၵေႃႈၼႆ ၽၢႆႇလေႃးၵုတ်ႉတရႃႇ သမ်ႉမေႃႁႃ ၼႆႉၵေႃႈပဵၼ်ၵူၼ်းတႃၶွၼ်လဵဝ်။ မၢင်ၵေႃႉ မေႃႁႃၽၢႆႇလေႃးၵုတ်ႉတရႃႇၵူၺ်း ဢုၵ်ႉၸႃႇ လေႃးၵုတ်ႉတရႃႇၵူၺ်း သမ်ႉမေႃႁႃ ဢုၵ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်း ဢၼ်ၼႆႉၵေႃႈမီးတႃၶွၼ်လဵဝ်ၵူၺ်း။ တႃႇၵေႃႉသမ်ႉ လေႃးၵီႇၵေႃႈမေႃႁႃ လေႃးၵုတ်ႉတရႃႇၵေႃႈမေႃႁႃၼႆႉ ပဵၼ်ၵူၼ်းမီးတႃသွင်ၶွၼ်။ တႃႇၵေႃႉသမ်ႉ လေႃးၵီႇၵေႃႈဢမ်ႇႁႃ လေႃးၵုတ်ႉတရႃႇၵေႃႈဢမ်ႇႁႃ တႃမွတ်ႇသွင်ၶွၼ်ယဝ်ႉၼႆႉ ၽြႃးပဵၼ်ၸဝ်ႈၸင်ႇႁေႃးဝႃႈ မိူၼ်ၸိူင်ႉၵူၼ်းတႃမွတ်ႇသီႇၵေႃႉၼႆႉ ၼႆဝႃႈ။ ၵေႃႈလႆႈၵႂႃႇထႅင်ႈ ၽြႃးပဵၼ်ၸဝ်ႈၵေႃႈ ႁၼ်တြႃးလီတြႃးမျၢတ်ႈၸိူဝ်းၼႆႉ သွၼ်ပၼ်ၼႆ ၶိုၼ်းပွၵ်ႈၶိုၼ်းမႃး ပွၵ်ႈၶိုၼ်းမႃး မႃးယႃႉသႂ်ႇၼူၵ်ႉၵဝ်ႉ ယင်းယူႇတီႈၵဝ်ႇ။ ႁၼ်ၽြႃးပဵၼ်ၸဝ်ႈမႃးၼႆႉ မၼ်းၵေႃႈၵုၵ်ႉ ၵုၵ်ႉၵူမ်ႈႁူဝ်ဝႆႈၽြႃးတေႃႇပဵၼ်ၸဝ်ႈ။ ပိူဝ်ႈၵူမ်ႈႁူဝ်ဝႆႈၸိူင်ႉၼၼ်ၼႆႉ ၸဝ်ႈၼၼ်ႇတႃႇလႆႈႁၼ်ၼႆႉၵေႃႈ တွင်းပၢၼ်ႇၼေႃႈတီႈၶႃႈ ၽြႃးပဵၼ်ၸဝ်ႈယုမ်ႉတေႃႇမူႇသႂ်ႇသင်ၶႃႈၼေႃႈၼႆႉ။ ၵဝ်ယုမ်ႉတေႃႇမူႇသႂ်ႇၼူၵ်ႉၵဝ်ႉတူဝ်ၼႆႉ ၵဝ်ယုမ်ႉသႂ်ႇၼူၵ်ႉၵဝ်ႉတူဝ်ၼႆႉ ၵဝ်မိူဝ်းၵေႃႈဝႆႈ ၵဝ်မႃးၵေႃႈဝႆႈ ၼူၵ်ႉၵဝ်ႉတူဝ်ၼႆႉ ဢမ်ႇၸႂ်ႈထမ်ႇမတႃႇ မိူဝ်းၼႃႈမႃး ထႅင်ႈသႅၼ်ၵမ်ႇၽႃႇပွင်းတၢင်းၼႃႈၼႆႉ ၼူၵ်ႉၵဝ်ႉတူဝ်ၼႆႉ တေပဵၼ်ဢလွင်းၽြႃးပဵၼ်ၸဝ်ႈ ပၸ်ႉၸေႇၵပုတ်ႉထႃႇပႃးၼိုင်ႈ တေလႆႈၸိုဝ်ႈဝႃႈ သေႃးမၼတ်ႉသ သေႃးမၼတ်ႉသ ပၸ်ႉၸေႇၵပုတ်ႉထႃႇ ၼႆႉ ဢၼ်ၼႆႉၵေႃႈ ပဵၼ်တြႃးသွၼ်ၸႂ်တူဝ်ၼိုင်ႈ။ ၽြႃးပဵၼ်ၸဝ်ႈ ဢဝ်ၵတ်းဢဝ်ယဵၼ်ႁေႃးတြႃးၼႆႉ ပဵၼ်တြႃးဢပုမ်ႇၼူၵ်ႉၵဝ်ႉ ၼႆႉၵေႃႈ သုတ်းဝႆႉတူဝ်ၼိုင်ႈ ဝႆႉတွင်းဝႆႉ ၵူႈၵေႃႉၵူႈၵူၼ်း။ ၵေႃႈလႆႈၼႄပၼ်ထႅင်ႈတူဝ်ၼိုင်ႈ ပဵၼ်ဢပုမ်ႇၼူၵ်ႉယၢင်းဝႃႈ ၼူၵ်ႉယၢင်းၵမ်သိၼ်။ ၽြႃးပဵၼ်ၸဝ်ႈသမ်ႉ ၵိူတ်ႇပဵၼ်ပူၶမ်း ဢလွင်းၽြႃးပဵၼ်ၸဝ်ႈႁဝ်းသမ်ႉ ၵိူတ်ႇပဵၼ်ပူၶမ်း၊ တေႇဝတၢတ်ႈၼႆႉသမ်ႉ ၵိူတ်ႇမႃးပဵၼ်ၼူၵ်ႉယၢင်းဝႃႈ။ မိူဝ်ႈလၢႆသႅၼ်ၵမ်ႇၽႃႇပွင်း ဢၼ်ပူၼ်ႉမႃးၼၼ်ႉၼႆႉ မုၼ်သုင်ၶမ်းလႃး တေႃႇပဵၼ်ၸဝ်ႈႁဝ်းၼႆႉ ၵိူတ်ႇမႃးပဵၼ်ပူၶမ်း ယူႇၼႂ်းၼွင်ၼမ်ႉတီႈၼိုင်ႈ တီႈလွႆပႃႇမႆႉ ႁိမဝုၼ်ႇတႃႇ။ ၵေႃႈလႆႈထိုင်ၶၢဝ်းၶိင်ႇႁႅင်ႈမႃးယဝ်ႉၼႆႉ ၼမ်ႉၵေႃႈႁႅင်ႈၵႂႃႇ ပႃၵေႃႈတၢႆၵႂႃႇတိၵ်းတိၵ်း။ ဢလိူင်ႇဢလႄႇ မီးၸဝ်ႈမျၢတ်ႈပႃးၼိုင်ႈဝႃႈ။ ၸဝ်ႈမျၢတ်ႈမၼ်း မေႃပႅတ်ႉမေႃလႅၼ်ၼႃႇ ၸဝ်ႈမျၢတ်ႈမၼ်း မျၢတ်ႈတႄႉ မၼ်းမႃးပႅတ်ႉမႃးလႅၼ်ပိူၼ်ႈ ပဵၼ်ၸဝ်ႈမျၢတ်ႈ တေႇဝတၢတ်ႈ ၵိူတ်ႇမႃးပဵၼ်ၼူၵ်ႉယၢင်း ႁဵတ်းၵႅင်ႈပဵၼ်ၸဝ်ႈမျၢတ်ႈ ၵမ်သိၼ်ၵမ်ထမ်းၼႃႇ။ သူဝႆႉသတိလီလီၼႃႇ ၸဝ်ႈမျၢတ်ႈ ယၢမ်းလဵဝ်မၼ်းၼမ်ၼႃႇ ပႅတ်ႉၵိၼ်ၶဝ်ႈသုၵ်းပိူၼ်ႈၵေႃႈမီး။ သႃႇတေႃႇသႃႇတႅၼ် ၵႆႉလႅၼ်ၵိၼ်ၶဝ်ႈသုၵ်းဝႃႈ သႃႇပူႇ သႃႇယႃႈသႃႇပူႇ ဢမ်ႇၶႂ်ႈႁူႉတြႃးဝႃႈ သႃႇတေႃႇသႃႇတႅၼ် လႅၼ်ၵိၼ်ၶဝ်ႈသုၵ်း ဢၼ်ၼႆႉၵေႃႈသႃႇ မၼ်းပဵၼ် ၸဝ်ႈမျၢတ်ႈမႃးပႅတ်ႉၵိၼ်ၶဝ်ႈသုၵ်းပိူၼ်ႈၼႃႇ။ ၵေႃႈလႆႈမႃး ၼူၵ်ႉယၢင်းၼႆႉ ႁဵတ်းၵႅင်ႈမႃးၽႃႇဝၼႃႇၵမ်သိၼ် ယူႇတီႈႁိမ်းၽင်ႇၼွင် လပ်းႁူလပ်းတႃ ၸုၵ်းၶႃၶွၼ်လဵဝ်။ ၵေႃႈလႆႈပႃတင်းလၢႆ ပူတင်းလၢႆ သတ်းတင်းလၢႆ မႃးႁၼ်သႂ်ႇ ၸင်ႇမႃးထၢမ်ၸဝ်ႈၵဝ်ႇ ပဵၼ်သင်ၼႆ မႃးၸုၵ်းႁူဝ်ၶႃၶွၼ်လဵဝ်ၼႆ။ ၵဝ်ပဵၼ်ၸဝ်ႈမျၢတ်ႈ ႁဵတ်းၵႅင်ႈသုတ်းသိတ်ႉသီႁူသီတႃမၼ်းၼႃႇ ဢဝ်ပိၵ်ႇမၼ်းသီႁူသီတႃ တႃလႅင် ႁဵတ်းၵႅင်ႈႁႂ်ႈ ႁိုဝ်လႄႈ သူၸုၵ်းၶႃၶွၼ်လဵဝ်လႃႇၼႆ။ ဢၼ်ၵဝ်ၸုၵ်းၶႃ